မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ပႃႇတီႇမႂ်ႇသုင်ၸိုင်ႈတႆး ဢွၵ်ႇၶေႃႈပိုၼ်ၽၢဝ်ႇ။ တွၼ်ႈထီႉသွင် လႅၼ်လိၼ်ၶူဝ်မိုတ်ႈၵိုဝ်း မၢႆ 2 ပိုတ်ႇယဝ်ႉ။ ထႅင်ႈတွၼ်ႈၼိုင်ႈ မီးၼၢင်းၵေႃႉၼိုင်ႈ ႁၢင်ႈၶိူင်ႈ ႁၢင်ႈလီႁၢင်ႈလဝ်း ၵူၺ်းၵႃႈဝႃႈ သမ်ႉၵႂႃႇလွမ်လၵ်ႉဢဝ် ထူင်ပႃးၵႃႈၶၼ်ယႂ်ႇပိူၼ်ႈၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈၼေႃႈ။ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ ဢွၵ်ႇၶေႃႈပိုၼ်ၽၢဝ်ႇမႃး မိူဝ်ႈဝၼ်းထီႉ 28 လိူၼ်ထူၼ်ႈ 5 ပီ 2026 ၼႆႉၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ တႅမ်ႈဝႃႈ ထိုင်ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉ လႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး လွင်ႈတၢင်းၶေႃႈပူင်ပိုၼ်ၽၢဝ်ႇ ၾၢင်ႉတိုၼ်ႇ လွင်ႈယႃႇႁႂ်ႈလႆႈၵိၼ်ၺႃးႁဵပ်းမိူဝ်ႇ။ ၼိုင်ႈ ႁွတ်ႈထိုင်မႃး ၶၢဝ်းႁိုဝ်ၶၢဝ်းၾူၼ် ၸိူဝ်းပဵၼ်ႁဵပ်းၵူႈမဵဝ်းမဵဝ်း ဢၼ်ဢွၵ်ႇၸွမ်း ရႃႇသီႇၾိင်ႈၾႃႉ ၶၢဝ်းႁိုဝ်ၶၢဝ်းၾူၼ်ၼႆႉၵေႃႈ ၶႂ်ႈၽွမ်ႉၵၼ်သေ ၽုတ်းဢွၵ်ႇပဵၼ်မႃး ၸွမ်းၵူႈတီႈၵူႈတၢင်းသေ ၵူၼ်းမိူင်းၵူၼ်းသိုၵ်း ဢၼ်လႆႈၵိၼ်ၺႃးႁဵပ်းမိူဝ်ႇ ဢၼ်လႆႈလူႉသဵင်ႈသၢႆၸႂ်ယွၼ်ႉၸွမ်းမႃးၼႆႉ လႆႈႁၼ်မီးမႃးယူႇၵူႈပီပီလႄႈ တႄႇဢဝ်ပီၼႆႉၵႂႃႇ ၵူၼ်းသိုၵ်းၵူၼ်းမိူင်း ၼႂ်းၼႃႈတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးတင်းသဵင်ႈ ၼင်ႇႁိုဝ် ပေႃးတေလွတ်ႈယၢၼ်ၶဵၼ်ၽေး လႆႈၵိၼ်ၺႃးႁဵပ်းမိူဝ်ႇၼၼ်ႉ ၸင်ႇလႆႈထုၵ်ႇဢွၵ်ႇၶေႃႈပူင်ပိုၼ်ၽၢဝ်ႇ ၾၢင်ႉတိုၼ်ႇ လွင်ႈယႃႇႁႂ်ႈလႆႈၵိၼ်ၺႃးႁဵပ်းမိူဝ်ႇၼႆႉမႃးယူႇယဝ်ႉ။ ၶေႃႈထီႉသွင် လႆႈၵိၼ်ၺႃးႁဵပ်းမိူဝ်ႇသေ မိူဝ်ႇႁဵပ်းမိူဝ်ႇၼႆႉ မီးဝႆႉယူႇၵူႈသႅၼ်းသႅၼ်းၵႃႈ တိုၼ်းပဵၼ်မဵဝ်းႁဵပ်းမိူဝ်ႇ ဢမ်ႇမေႃထတ်းႁူႉႁၼ်သေ ၵိၼ်ၺႃးလႄႈမိူဝ်ႇၶႃႈ ပဵၼ်မဵဝ်းႁဵပ်းဢၼ်လီၵိၼ်ၵေႃႈ ၸွမ်းလူၺ်ႈတီႈဢွၵ်ႇႁဵပ်း ဢွၵ်ႇမႃးႁိမ်းတေႃႇငူၼ်ႉၵွင်ႉ ဢိၵ်ႇပႃးဢွၵ်ႇမႃးႁိမ်းႁႆႈသူၼ် ဢၼ်ယၢမ်ႈၸႂ်ႉတိုဝ်း ယႃႈႁႅမ်မူင်ႈမႅင်းလႄႈ ဢမ်ႇထတ်းႁူႉႁၼ်လႆႈသေ ၵိၼ်ၺႃးလႄႈမိူဝ်ႇ ငႃႉ ပဵၼ်မဵဝ်းႁဵပ်းလီၵိၼ်ယူႇၵေႃႈ တင်းတၢင်းၵိၼ်တၢင်ႇမဵဝ်း ဢၼ်ဢမ်ႇထုၵ်ႇၵၼ် လႆႈၵိၼ်ၸွမ်းၵၼ်ႁဵဝ်ၵေႃႈမိူဝ်ႇ။ ၶေႃႈထီႉသၢမ် တႄႇဢဝ်ဝၼ်းဢွၵ်ႇၶေႃႈပူင်ပိုၼ်ၽၢဝ်ႇၼႆႉၵႂႃႇ ၽူႈၵွၼ်းတပ်ႉ ၽူႈၵွၼ်းႁွင်ႈၵၢၼ် ၵူႈၸၼ်ႉၸၼ်ႉလႄႈ ၽူႈဢွၼ်ႁူဝ် ၵူႈၸၼ်ႉၸၼ်ႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး တေလႆႈသိုပ်ႇၾၢင်ႉတိူၼ်ပၼ်ပိုၼ်ႉႁူႉ ၵဵဝ်ႇၶွင်ႈႁွင်ႈၵၢၼ်တပ်ႉၽႂ်မၼ်းလႄႈ ၼႃႈတီႈပွၵ်ႉယွမ်ႇ ဝၢၼ်ႈၸုမ်းဢိူင်ႇၽႂ်မၼ်း ၵဵဝ်ႇလူၺ်ႈလွင်ႈၽေးၶဵၼ်ႁဵပ်းမိူဝ်ႇလႄႈ ႁႂ်ႈလွတ်ႈၶဵၼ်ၽေး လွင်ႈၵိၼ်ၺႃးႁဵပ်းမိူဝ်ႇ ၵႂႃႇၵႂၢင်ႈၵႂၢင်ႈၶႂၢင်ၶႂၢင်ယူႇယဝ်ႉ။ ၸွမ်းလူၺ်ႈၶေႃႈသင်ႇသေ ၸွမ်ႁၢၼ်ၵျေႃႇလႃႉ ၽူႈၼမ်းၼႂ်းၼိုင်ႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈၽဵၵ်ႉ SSPP Info တၢင်ႇဝႆႉၼႆၶႃႈ။ မိူဝ်ႈလဵဝ်ၵေႃႈ ႁွတ်ႈထိုင်မႃးၶိင်ႇၶၢဝ်းႁဵပ်းလိူင်ႇယဝ်ႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၼႆႉၵေႃႈပဵၼ်လွင်ႈတီႈလီၾၢင်ႉတႄႉၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းသၢႆငၢႆငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ် ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းလီပွတ်းတွၼ်ႈတွၼ်ႈၼိုင်ႈၼႆၶႃႈၼေႃႈ။ လႆႈႁူႉဝႃႈ လၢၼ်ႇလႅၼ်လိၼ်ၶူဝ်မိုတ်ႈၵိုဝ်းမၢႆ 2 ပိုတ်ႇယဝ်ႉ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လၢၼ်ႇလႅၼ်လိၼ် မျႃႉဝတီႇ မႄႈသွတ်ႇၶႃႈ တီႈၶူဝ်မိုတ်ႈၵိုဝ်းမၢႆ 2 ဝၢၼ်ႈဝင်းတၶဵၼ်းတႂ်ႈ မူႇတီႈ 7 ဢိူင်ႇထႃႈသၢႆလူတ်ႉ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼၼ်ႉၼႆ တႄႇပိုတ်ႇၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ဢၼ်ပိုတ်ႇၼႆႉတႄႉၵေႃႈၼႆ မၼ်းတေပဵၼ် ယင်းဢမ်ႇပႆႇတဵမ်ႁူဝ်ပၢၵ်ႇတဵမ်ၼႆၶႃႈ။ ၵူၺ်းၼႃႇ ၶႃႈလမ်းဝႃႈ မိူဝ်းၼႃႈမႃးတႄႉၵေႃႈၼႆ မၼ်းၵေႃႈတေတိူဝ်း တဵမ်တဵမ်ထူၼ်ႈထူၼ်ႈမႃးယူႇ တေတိူဝ်း မိူၼ်ၸိူင်ႉဝႃႈ ပိုတ်ႇၵႂၢင်ႈၵႂၢင်ႈၶႂၢင်ၶႂၢင်ၵႂႃႇ ႁဵတ်းၸိူင်ႉၼႆၼႃႇ။ ၼပ်ႉတင်ႈဢဝ်လၢၼ်ႇလႅၼ်လိၼ်ပိၵ်ႉ ၸဵမ်မိူဝ်ႈလိူၼ်ထူၼ်ႈ 8 ပီ 2025 တီႈပူၼ်ႉမႃးၼႆႉၵေႃႈ ႁဵတ်းႁႂ်ႈၶၼ်ၵုၼ်ႇၵႃႉတၢင်းၶၢႆ လွင်ႈၵႃႉလွင်ႈၶၢႆၼႆႉ လူတ်းယွမ်းလူင်းၵႂႃႇၼႆႉ ထိုင်ႁူဝ်ပၢၵ်ႇလႂ် 50% ၼႆဢေႃႈ။ ၽူႈသိုဝ်ႇၶၢဝ်ႇၶဝ်ပိုၼ်ၽၢဝ်ႇဝႃႈ ၵႃးတၢင်ႇၵုၼ်ႇၵႃႉတၢင်းၶၢႆ တီႈၼႂ်းၾင်ႇမိူင်းထႆးၼႆႉၵေႃႈ တႄႇမီးလွင်ႈတူင်ႉၼိုင်ၶႃႈၼေႃႈ။ တၢင်းပွတ်းတွၼ်ႈလၢၼ်ႇၼၼ်ႉၵေႃႈ သမ်ႉပေႃးၵိုၼ်းလူင်ဝႆႉ ႁဵတ်းၸိူင်ႉၼႆၶႃႈၼေႃႈ။ ၵူၼ်းၵႃႉၵူၼ်းၶၢႆၶဝ် ပိူၼ်ႈၵေႃႈ သူင်ႇၵုၼ်ႇၵႃႉတၢင်းၶၢႆၼႆႉ ၶဝ်ႈမိူင်းႁူမ်ႈတုမ် ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ ပဵၼ်ဢၼ်ယိၼ်းလီႁူမ်ၸူမ်းတႄႉတႄႉၼၼ်ႉၼႃႇၼေႃႈ။ တီႈလၢၼ်ႇပိုတ်ႇၼႆႉ မၼ်းတေႁဵတ်းႁႂ်ႈသၢႆငၢႆငဝ်းလၢႆးပၢႆးမၢၵ်ႈမီးၼႆႉ လီမႃး။ ပေႃးယဝ်ႉၵေႃႈ တေၸၢင်ႈပဵၼ်လွင်ႈ လူတ်းယွမ်းၵႃႈၸႂ်ႉၸၢႆႇ ၼႂ်းတွၼ်ႈၶွင်ၵၢၼ်တေႃႉသူင်ႇၶဝ်ႈၼႂ်းပိုၼ်ႉတီႈ ၼႂ်းမိူင်းႁူမ်ႈတုမ် သူမ်ထႅင်ႈႁႄႉၼႆႉၼေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆႉၶႃႈဢေႃႈ။ လၢၼ်ႇတၢင်းပွတ်းတွၼ်ႈၼႆႉပိုတ်ႇၼႆႉ ပီႈၼွင်ႉႁဝ်းၶႃႈ ႁၼ်ထိုင်ၸိူင်ႉႁိုဝ် ႁၼ်ထိုင်ဝႃႈ ၸွင်ႇတေၸၢင်ႈမီးၽွၼ်းလီ တွၼ်ႈတႃႇပီႈၼွင်ႉႁဝ်းၶဝ် ၸိူဝ်းဢၼ်ယူႇဝႆႉတီႈၼႂ်းမိူင်းတႆးၶႃႈႁိုဝ် ၼႂ်းတွၼ်ႈႁႃသိုဝ်ႉတၢင်းၵိၼ်တၢင်းယမ်ႉ ၶူဝ်းၵုၼ်ႇဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ၾၢင်ႁၢင်ႈၼႃႈတႃတႄႉၵေႃႈ ႁၢင်ႈလီႁၢင်ႈငၢမ်းၼႆၼေႃႈ ၵူၺ်းၵႃႈဝႃႈ လွမ်လၵ်ႉဢဝ်ထူင်ပႃး ၵႃးၶၼ်ယႂ်ႇပိူၼ်ႈၵႂႃႇ ဝႃႈႁဵတ်းၸိူင်ႉၼႆဢေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈတီႉၺွပ်းၵုမ်းတူဝ် ၼၢင်းသၢဝ် ထၼႃႇၽႃႇ ဢမ်ႇၼၼ် ၸိုဝ်ႈလဵၼ်ႈႁွင်ႉဝႃႈ ပိဝ်း ဢႃႇယုလႆႈ 41 ပီ ႁူမ်ႈပႃးတင်းထူင်ပႃးၼေႃႈ ပဵၼ်သႅၼ်း သျႃႇၼႄႇ သီလမ် ၵႃႈၶၼ်ၼႆႉ 179,000 လႄႈ ထူင်ပႃးသႅၼ်း လူၺ်ႇဝီႇတွင်ႇ ၼႆၼေႃႈ ဢၼ်ၼႆႉၵေႃႈ သီလမ် ၵႃႈၶၼ်မၼ်းၼႆႉတႄႉၵေႃႈ 49,000 ၼိုင်ႈဝႂ်ၼႆဢေႃႈ။ တီႉၺွပ်းၵုမ်းတူဝ်လႆႈတီႈ ႁူင်းသဝ်းၶွၼ်ႇတူဝ်ႇ တီႈၼိုင်ႈ တၢင်းပွတ်းတွၼ်ႈၼဝမိၼ်း သိုပ်ႇသေ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 5 တီႈပူၼ်ႉမႃးၼၼ်ႉ ဢၼ်ပဵၼ်ၸဝ်ႈသႅင်ၸဝ်ႈလၢၼ်ႉၶႃႈၼေႃႈ ပိူၼ်ႈၼႆႉၵေႃႈ ႁူပ်ႉထူပ်းႁၼ်ဝႃႈ ၶူဝ်းၶွင်ပိူၼ်ႈႁၢႆၵႂႃႇၼႆ ပိူၼ်ႈၵေႃႈၵႂႃႇတိူင်ႇလၢတ်ႈတီႈ ၽူႈမီးပုၼ်ႈၽွၼ်းၶဝ်ၼႆၶႃႈ။ လႆႈတူၺ်းတီႈၼႂ်းၵွင်ႈထၢႆႇ CCTV ႁေၵေႃႈ လႆႈႁူပ်ႉထူပ်းႁၼ်ၽူႈယိင်းၵေႃႉၼႆႉ ႁၢင်ႈၶိူင်ႈတႄႉၵေႃႈ ႁၢင်ႈလီႁၢင်ႈငၢမ်း ၶဝ်ႈမႃးတီႈၼႂ်းသႅင်ၼႂ်းလၢၼ်ႉ မႃးတိတ်းတေႃႇၵပ်းသိုပ်ႇ တေသိုဝ်ႉထူင်ၵပဝ်ႇၸိူင်ႉၼႆ လၢတ်ႈတီႈၵူၼ်းႁဵတ်းၵၢၼ်ဝႃႈ မၼ်းၼၢင်းၼႆႉ မီးငိုၼ်းယူႇမွၵ်ႈ 400,000 ဝၢတ်ႇ ႁဵတ်းၸိူင်ႉၼႆ ယဝ်ႉၵေႃႈလၢတ်ႈဝႃႈ ၶႂ်ႈလႆႈၵပဝ်ႇ ၶဝ်ႁွင်ႉဝႃႈ แบรนด์เนม ၶႃႈၼေႃႈ ဢဝ်မႃးၸၢႆႇၸိူင်ႉၼႆ။ ၵမ်းၼၼ်ႉ မၼ်းၼၢင်းၼႆႉၵေႃႈ ၸီႉ ဢဝ်ဢၼ်ၼၼ်ႉဢဝ်ၼႆႉ ယိပ်းဢၼ်ၼၼ်ႉမႃးတူၺ်းလူး သင်သင်လူးၼႆ ၵူၼ်းႁဵတ်းၵၢၼ်ၶဝ် ပိူၼ်ႈၵေႃႈ ႁႃၵပဝ်ႇဝႃႈ ဢဝ်ၵပဝ်ႇတီႈဢၼ်မၼ်းၼၢင်းယွၼ်းတူၺ်းဝႃႈ သင်ဝႃႈၸိူင်ႉၼႆ ဢဝ်မႃးၼႄၶႃႈၼေႃႈ။ မိူဝ်ႈၽွင်းတီႈၵူၼ်းႁဵတ်းၵၢၼ်တိုၵ်ႉ ယိပ်းၵပဝ်ႇဝႃႈၼႆ ဢဝ်ၵပဝ်ႇၼႂ်းတူႈၼႂ်းႁၢင်မႃးပၼ်မၼ်းၼၢင်းတူၺ်းယူႇၼၼ်ႉၼႆၶႃႈၼေႃႈ။ မၼ်းၼၢင်းၼႆႉၵေႃႈ ဢဝ်တိုဝ်ႉတၢင်း မိူဝ်ႈပိူၼ်ႈဢမ်ႇဝၢႆႇတူၺ်းမၼ်းၼၢင်းၼၼ်ႉႁေၵေႃႈ ဢဝ်ၵပဝ်ႇၼၼ်ႉၼႃႇ သႂ်ႇဝႆႉတီႈၼႂ်းထူင်တီႈမၼ်းၼၢင်းႁၢင်ႈႁႅၼ်းၵႂႃႇ ႁေၵေႃႈ ပႆဢွၵ်ႇသႅင်လၢၼ်ႉၵႂႃႇ ႁဵတ်းၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်း တီႈၸဝ်ႈသႅင်ၸဝ်ႈလၢၼ်ႉၶဝ်ၵေႃႈ ၸင်ႇလႆႈၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် လိုၼ်းသုတ်းၵေႃႈ တီႉၺွပ်းၵုမ်းတူဝ်လႆႈၼႆၶႃႈ။ ပေႃးဝႃႈပိူၼ်ႈတီႉလႆႈယဝ်ႉ ပိူၼ်ႈလႆႈတွင်ႈလႆႈထၢမ်မၼ်းၼၢင်းသေ မၼ်းၼၢင်းၵေႃႈယွမ်းႁပ်ႉဝႃႈ ပဵၼ်ၵူၼ်းလၵ်ႉဢဝ်ၵပဝ်ႇ แบรนด์เนม ၼၼ်ႉတႄႉ ၸိူင်ႉၼႆဢေႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ယိုတ်းဢဝ်ၶိုၼ်း ၵပဝ်ႇတီႈမၼ်းၼၢင်းလၵ်ႉၵႂႃႇၼၼ်ႉသေ တေဢဝ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယွၼ်းပွင်ႇလႅင်းထိုင်ပၼ် သႅင်လၢၼ်ႉၵႃႉ ဢမ်ႇၼၼ်ၵေႃႈ ၽူႈလႂ်ၽႂ်သေဢမ်ႇဝႃႈၶႃႈၼေႃႈ သင်ဝႃႈႁူပ်ႉထူပ်းႁၼ် ၵူၼ်းၵေႃႉၼႆႉယဝ်ႉသေ ယၢမ်ႈထုၵ်ႇ မၼ်းၼၢင်းလၵ်ႉႁႃႉသင်ႁႃႉလႄႈ ၸိူင်ႉၼႆၼေႃႈ ၵေႃႈတိတ်းတေႃႇႁႃၽူႈမီးပုၼ်ႈၽွၼ်းၶဝ်လႆႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ မၢင်ပွၵ်ႈမၢင်လႂ်ၼႆႉၼေႃႈ ပေႃးဝႃႈႁဝ်းၶႃႈၵႂႃႇတီႈလႂ်တၢင်းလႂ်သေဢမ်ႇဝႃႈ ပေႃးဝႃႈႁၢင်ႈၶိူင်ႈယူဝ်းယူဝ်းၼႆ ပိူၼ်ႈၵေႃႈဢမ်ႇပေႃးထၢင်ႇယႂ်ႇ ၸိူင်ႉၼႆၼေႃႈ။ ပေႃးဝႃႈပဵၼ်ၵူၼ်းႁၢင်ႈၶိူင်ႈႁၢင်ႈလီႁၢင်ႈလၢပ်ႈၼႆ ပိူၼ်ႈၵေႃႈတေထၢင်ႇယႂ်ႇဝႆႉၵွၼ်ႇဝႃႈ ဢူဝ်ႈ လႆႈပဵၼ်ၵူၼ်းမီးငိုၼ်းၼႆၼေႃႈ။ လွင်ႈၼႆႉမၼ်းၵေႃႈ သွၼ်ႁႂ်ႈႁူႉဝႃႈ ဢၼ်ၾၢင်ႁၢင်ႈၼႃႈတႃဢၼ်ဝႃႈၼႆႉ မၼ်းၵေႃႈဢမ်ႇလႆႈတႅပ်းတတ်းဝႃႈ ပဵၼ်ၵူၼ်းၽၢၼ်ၵူၼ်းမီးၸိူင်ႉၼႆၼေႃႈ။ မၢင်ၵေႃႉၼႆႉ ပိူၼ်ႈႁၢင်ႈၶိူင်ႈယူဝ်းယူဝ်း ဢၼ်ၵေႃႈႁဵတ်းၵူၺ်းၼႃႇဝႃႈ မီးငိုၼ်းၼမ်ၼမ် မီးငိုၼ်းတင်းၼမ်တင်းလၢႆလႄႈ ႁဵတ်းၸိူင်ႉၼႆၵေႃႈမီးၼၼ်ႉၼႃႇၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။